မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 4 လိူၼ်တီႇသႅမ်ႇပႃႇ ပီ 2025 တူၵ်းမႅၼ်ႈၺႃး လိူၼ်တႆးႁဝ်းၶႃႈ လိူၼ်ၸဵင်မူၼ်းၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ယူႇတီႈၼႆႈသေ ယွၼ်းသူးပၼ်ပီႈၼွင်ႉႁဝ်းၶဝ် ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶႅမ်ႉသႃႇ မၢၵ်ႈမီးလီပဵၼ် လွတ်ႈၽေးၵၼ် ၵူႈတီႈၵူႈတၢင်း ၵူႈၵေႃႉၵူႈၵူၼ်းသေၵမ်းတီႈၶႃႈ။ ဢူဝ်ႈၶႃႈ မိူဝ်ႈဝႃးၼႆႉ ယွၼ်ႉပိူဝ်ႈၶၢဝ်ႇမၼ်းတေသွၼ်ႉၵၼ်လႄႈ ၶႃႈဢမ်ႇလႆႈလူပၼ်။ မိူဝ်ႈၼႆႉတႄႉၵေႃႈ တေမႃးလူပၼ်တဵမ်ၸဝ်ႉ ၶၢဝ်းယၢမ်းၵၢင်ၼႂ် 8 မူင်းၶိုင်ႈၶႃႈၼႃႈ။ ႁူပ်ႉထူပ်းတင်းၶႃႈ ပႃႈၼၢင်းၶႃႈ ယူႇႁိူၼ်းဢၢၼ်ႇၶၢဝ်ႇ ၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈမႃးတႄႇထွမ်ႇတူၺ်းသိုဝ်ႇၶၢဝ်ႇၶႃႈ။ ယွၼ်းယိပ်းဢဝ်ၶၢဝ်ႇငဝ်းလၢႆးမုၼ်းမႂ်ႇၶဝ်တႅမ်ႈဝႆႉၶႃႈၼေႃႈ။ ယွၼ်ႉပိူဝ်ႈၶႃႈႁႃသူတ်ႉၽၢႆႇမၢၼ်ႈမၼ်းဢမ်ႇႁၼ်။ သိုၵ်းမၢၼ်ႈလၢတ်ႈဝႃႈ ထုၵ်ႇတပ်ႉသိုၵ်းလုၵ်ႉၽိုၼ်ႉလေႃႇတိုၵ်း ၼႂ်းၸႄႈဝဵင်းမိူင်းၵုတ်ႈ ပဵၼ်သိုၵ်းၵႂႃႇႁၢဝ်ႈႁႅင်းၼၼ်ႉ ၽၢႆႇ TNLA တဢၢင်းၶဝ် တေလႆႈဢဝ်ပုၼ်ႈၽွၼ်းပၼ် တဵမ်တဵမ်ထူၼ်ႈထူၼ်ႈ ဝႃႈၼႆၶႃႈ။ ဝဵင်းမိူင်းၵုတ်ႈ ဢၼ် TNLA လႆႈမွပ်ႈပၼ်ၶိုၼ်း ၶွမ်ႇမသျိၼ်ႇသိုၵ်းမၢၼ်ႈၶဝ် ယွၼ်ႉၶႄႇမိပ်ႇဢီးၼၼ်ႉ တႄႇဢဝ်ၶမ်ႈၼႆႉမႃး ပၢင်တိုၵ်းၼႂ်းၵႄႈၸုမ်းလုၵ်ႉၽိုၼ်ႉလႄႈ ၶွမ်ႇမသျိၼ်ႇသိုၵ်းမၢၼ်ႈ ပဵၼ်ႁၢဝ်ႈႁႅင်းမႃးလႄႈ ၸွမ်ႁၢၼ်လူင် ၸေႃႇမိၼ်းထုၼ်း ၽူႈၶၢၼ်ပၢၵ်ႇသိုၵ်းမၢၼ်ႈ ဢွၵ်ႇၶေႃႈပိုၼ်ၽၢဝ်ႇၶိုၵ်ႉၶၵ်ႉဝႃႈ TNLA တၵ်းတေလႆႈဢဝ်ပုၼ်ႈၽွၼ်းတဵမ်ထူၼ်ႈ ဝႃႈၼႆ။ တပ်ႉၶွမ်ႇမသျိၼ်ႇသိုၵ်းမၢၼ်ႈ ဢၼ်ၶဝ်ႈမႃးၼႂ်းဝဵင်းမိူင်းၵုတ်ႈ မိူဝ်ႈၶမ်ႈဝၼ်းထီႉ 29 လိူၼ်ၼူဝ်ႇဝႅမ်ႇပႃႇ ယၢမ်းႁူဝ်ၶမ်ႈ ဢၼ်မီးတပ်ႉသိုၵ်း TNLA ၵႅတ်ႇၶႄႁႄႉၵင်ႈပၼ်ၶဝ်ၸိူဝ်းၼၼ်ႉ ထူဝ်းသိုၵ်းၶဝ်ႈၵႂႃႇၸူး ၸုမ်းလုၵ်ႉၽိုၼ်ႉ PDF ဢၼ်ထွႆဢွၵ်ႇဝဵင်းၵႂႃႇပၵ်းသဝ်းယူႇဝႆႉၼွၵ်ႈဝဵင်းၼၼ်ႉလႄႈ ႁဵတ်းႁႂ်ႈသွင်ၽၢႆႇလႆႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း ဝႃႈၼႆၶႃႈ။ မိူဝ်ႈဝၼ်းထီႉ 1 လိူၼ်တီႇသႅမ်ႇပႃႇ ယၢမ်းႁူဝ်ၶမ်ႈၼၼ်ႉ ႁူင်းပွႆႇသဵင်တပ်ႉသိုၵ်းမၢၼ်ႈၼၼ်ႉ ဢွၵ်ႇၶၢဝ်ႇဝႃႈ ႁဝ်းၶႃႈတိုၼ်းဢမ်ႇယုမ်ႇယမ် TNLA ၸဵမ်မိူဝ်ႈတႄႇၶဝ်ႈၼၼ်ႉယဝ်ႉ ယူႇတီႈတပ်ႉမတေႃႇ ဢဝ်တၢင်းၸွႆႈထႅမ် ၽွင်းတၢင်ၶိုၵ်ႉတွၼ်းမိူင်းၶႄႇ မစ္စတႃႇ တဵင်ႇသီႇၸုၼ်းသေ တေၶၢမ်ႇဢဝ် TNLA သႂ်ႇၶဝ်ႈၼႂ်းသဵၼ်ႈၸိုဝ်ႈ EAO ဢၼ်တေဢုပ်ႇၵၼ်တီႈဝဵင်းၶုၼ်မိၼ်းၼၼ်ႉလႃးလႃး။ ဢိင်ဢဝ်လွင်ႈတၢင်းလၢႆလွင်ႈသေ ပေႃးမီးလွင်ႈငူပ်ႉငီႉလႄႈ ပေႃးမီးလွင်ႈယုပ်ႈယွမ်းသင်သေဢမ်ႇဝႃႈ သိုၵ်း TNLA တၵ်းတေလႆႈဢဝ်ပုၼ်ႈၽွၼ်းပၼ်တဵမ်ထူၼ်ႈၼႆ ၸွမ်ႁၢၼ်လူင် ၸေႃႇမိၼ်းထုၼ်း လၢတ်ႈၵႂႃႇၼင်ႇၼႆၶႃႈ။ လႅင်ႈၶၢဝ်ႇသိုၵ်းလၢတ်ႈဝႃႈ တပ်ႉသိုၵ်းမၢၼ်ႈၶဝ် ထူဝ်းသိုၵ်းၶဝ်ႈၵႂႃႇ ထူဝ်းသိုၵ်းၼႃႈၶဝ်ႈၵႂႃႇတၢင်းၽၢႆႇၼွၵ်ႈဝဵင်းမိူင်းၵုတ်ႈ ၶဝ်ႈၸူးပိုၼ်ႉတီႈဢၼ်မီးတပ်ႉသိုၵ်းလုၵ်ႉၽိုၼ်ႉၶဝ် ၸိူဝ်းလႆႈထွၼ်ဢွၵ်ႇဝဵင်းၵႂႃႇယူႇဝႆႉမူတ်းၼၼ်ႉသေ ၵႂႃႇဢဝ်တီႈယူႇဝႆႉၽၢႆႇၼွၵ်ႈဝဵင်း။ ပေႃးသိုၵ်းမၢၼ်ႈၶဝ်ႈၵႂႃႇထိုင် ၸိူဝ်းၽၢႆႇတူၵ်းဝဵင်းၼၼ်ႉၵေႃႈ ပဵၼ်ပၢင်တိုၵ်းၵၼ်တေႃႇထိုင်ၶမ်ႈၼႆႉ ဝႃႈၼႆၶႃႈ။ ၼႆႉၵေႃႈပဵၼ်ႁူဝ်မၼ်း တေလႆႈဝႃႈ ႁူဝ်ႁုပ်ႈမၼ်းၵမ်ႈၽွင်ႈၼၼ်ႉၶႃႈၼႃႇ။ ႁူဝ်ယွႆႈမၼ်းတႄႉၵေႃႈ ၶႃႈတေဢမ်ႇလူၶႃႈၼေႃႈ။ မၼ်းတေဢဝ်ၶၢဝ်းယၢမ်းၶႃႈၼမ်ၵႂႃႇပိုၼ်ႉတီႈ။ ၵမ်းၼႆႉ ႁဝ်းၶႃႈသိုပ်ႇမႃးထွမ်ႇတူၺ်း ၶၢဝ်ႇၽူႈတွႆႇႁွၵ်ႈၶႃႈ တႅမ်ႈဝႆႉဝႃႈ ၼႂ်းႁူဝ်လိူၼ်တီႇသႅမ်ႇပႃႇမႃးၼႆႉ သိုၵ်းၵူဝ်းၵၢင်ႉ MNDAA ၵူတ်ႇထတ်းၶိုၼ်း မၢႆၾၢင်လူတ်ႉၵႃး ၸိူဝ်းလတ်းၵႂႃႇမႃး ၼႂ်းၸႄႈဝဵင်းသႅၼ်ဝီ မိူင်းတႆးပွတ်းႁွင်ႇ ပေႃးဢမ်ႇမီးဝႂ်ႁပ်ႉႁွင်းလၢႆႇသိၼ်ႇ ဢၼ်ၸုမ်းၵူဝ်းၵၢင်ႉႁဵတ်းဢွၵ်ႇဝႆႉပၼ်ၼၼ်ႉ တိုၼ်းဢမ်ႇပၼ်လတ်းၶၢမ်ႈၵဵတ်ႉလၢၼ်ႇၼႆ ၸဝ်ႈၵႃးၵေႃႉၺႃးၵူတ်ႇထတ်း တီႈၵဵတ်ႉလၢၼ်ႇ တီႈသိုၵ်းၵူဝ်းၵၢင်ႉ ၼႂ်းၸႄႈဝဵင်းသႅၼ်ဝီ လၢတ်ႈၼႄတီႈၽူႈတွႆႇႁွၵ်ႈၼင်ႇၼႆ။ ၶဝ်ထတ်းဝႂ်ၵႃးၵူႈသႅၼ်း ၸူဝ်ႈၶၢဝ်းၼႆႉ ၶဝ်ၵူတ်ႇထတ်းႁႅင်းၼႃႇ ပေႃးဢမ်ႇမီးဝႂ်ဢၼ်ၶဝ်ႁဵတ်းပၼ်ၼၼ်ႉ တိုၼ်းဢမ်ႇပၼ်ၶၢမ်ႈၵဵတ်ႉၶဝ်။ လႆႈႁူၼ်လင်ၶိုၼ်းတင်းမူတ်း လၢတ်ႈဝႃႈတေၵႂႃႇႁိမ်းဝၢၼ်ႈၼႆႉၼႆ ၵူၺ်းၵေႃႈဢမ်ႇလႆႈ။ ၼွၵ်ႈလိူဝ်ၵႃးသိုၵ်းၶဝ်ယဝ်ႉ ပေႃးပဵၼ်ၵႃးၵူၼ်းႁိူၼ်း သင်ဝႃႈဢမ်ႇမီးဝႂ်ဢၼ်တီႈလုမ်းၶဝ်ႁဵတ်းဢွၵ်ႇပၼ်ဝႆႉၼႆ တိုၼ်းဝႃႈဢမ်ႇပၼ်လတ်းလႃးလႃး။ ဝႂ်လူတ်ႉၵႃးၼႆႉ ယၢမ်းလဵဝ်ၵေႃႈ သိုၵ်းၵူဝ်းၵၢင်ႉ MNDAA တိုၵ်ႉပိုတ်ႇႁပ်ႉႁဵတ်းပၼ်ယူႇၵူႈဝၼ်း။ ၸဝ်ႈလူတ်ႉၸဝ်ႈၵႃး လႆႈၵႂႃႇတၢင်ႇယိုၼ်ႈယွၼ်းႁဵတ်းတီႈလုမ်း ဢၼ်ၶၢႆႉၵႂႃႇတင်ႈဝႆႉ တၢင်းဝၢၼ်ႈပၢင်လေႃႉၼၼ်ႉ ဝႃႈၼႆၶႃႈ။ လႆႈႁူႉဝႃႈ ဢွင်ႈတီႈၸုမ်းသိုၵ်းၵူဝ်းၵၢင်ႉၶဝ် ၵူတ်ႇထတ်းႁၢဝ်ႈႁႅင်းလိူဝ်ပိူၼ်ႈၼႆႉ ပဵၼ်ၵဵတ်ႉလၢၼ်ႇ ဢၼ်တင်ႈဝႆႉတီႈဝၢၼ်ႈၼမ်ႉဢုၼ်ႇ ဢိူင်ႇပဵင်းသႃႇ ၼိူဝ်သဵၼ်ႈတၢင်းလူင်ႁၢႆးဝေး ၵႂႃႇမႃးလႃႈသဵဝ်ႈ သႅၼ်ဝီ မူႇၸေႊ ႁိမ်းသဵၼ်ႈတၢင်းၽႄ တၢင်းၶဝ်ႈဢွၵ်ႇဢိူင်ႇမိူင်းပႃး သဵၼ်ႈတၢင်းၵႂႃႇမႃးမိူင်းယဵၼ် မိူင်းသႅၼ်ဝီ ဝႃႈၼႆ။ ဝႂ်ၶွၼ်ႇလူတ်ႉၵႃး ဢၼ်သိုၵ်းၵူဝ်းၵၢင်ႉႁဵတ်းဢွၵ်ႇပၼ်ၼႆႉ ၸႂ်ႉတိုဝ်းလႆႈတႃႇၶၢဝ်းတၢင်းၼႂ်းမိူင်းတႆးပွတ်းႁွင်ႇ ၸိူဝ်းပိုၼ်ႉတီႈဢၼ်သိုၵ်းၵူဝ်းၵၢင်ႉ တင်းသိုၵ်းတဢၢင်းၶဝ် ၵုမ်းၵမ်ဝႆႉၼၼ်ႉၵူၺ်း။ ဢႃႇယုဝႂ်ၶွၼ်ႇလူတ်ႉၵႃးၼႆႉ လႆႈပၼ်ငိုၼ်းၼိုင်ႈဝႂ် ဢႄႇသုတ်း 80,000 ပျႃး တေႃႇ 100,000 ပျႃး ၸႂ်ႉလႆႈၶၢဝ်းယၢမ်းထိုင် 6 လိူၼ်။ တပ်ႉသိုၵ်းၵူဝ်းၵၢင်ႉၼႆႉ ႁူမ်ႈၵၼ်တင်း သိုၵ်းၸၢဝ်းၶိူဝ်းလၢႆလၢႆၸုမ်းသေ ယိုတ်းဢဝ်ဝႆႉ ၸႄႈဝဵင်းလႃႈသဵဝ်ႈ သႅၼ်ဝီ ၵုၼ်လူင် ႁူဝ်ပၢင်ႇ လဝ်ႉၵၢႆႇ ၵၢတ်ႇၵဝ်ႇ ၸဵမ်ၸိူဝ်းၼႆႉ။ တႄႇဢဝ်ႁူဝ်လိူၼ်ၸၼ်ႇၼဝႃႇရီႇ ပီ 2025 ၼႆႉမႃး ၶဝ်ဢွၵ်ႇပိူင်ဝႃႈ ၸိူဝ်းမီးလူတ်ႉၵႃး တေလႆႈသႂ်ႇၶွၼ်ႇလႄႈ ႁဵတ်းဝႂ်ၶွၼ်ႇလူတ်ႉၵႃး ဝႃႈၼႆၶႃႈ။ ၵမ်းၼႆႉ မႃးထွမ်ႇတူၺ်းထႅင်ႈ ၶၢဝ်ႇၽူႈတွႆႇႁွၵ်ႈၼင်ႇၵဝ်ႇၶႃႈ။ ၵူၺ်းၵႃႈ မၼ်းတႅမ်ႈဝႆႉၽၢႆႇမၢၼ်ႈ ၶႃႈတေမႃးပိၼ်ႇၽၢႆႇတႆးလႃႈ။ ယွၼ်ႉပိူဝ်ႈဝႃႈ ၶူဝ်သီႇပေႃႉၼႆႉ ပိၵ်ႉဝႆႉႁိုင်ၵႂႃႇ 3 ဝူင်ႈယဝ်ႉလႄႈ ႁဵတ်းႁႂ်ႈ ပီႈၼွင်ႉ ဢၼ်ပဵၼ်ၵူၼ်းပဵၼ်ၶဝ် တႃႇတေၵႂႃႇယူတ်းယႃတူဝ်လႃႈသဵဝ်ႈၼႆႉ လႆႈႁူပ်ႉတၢင်းယၢပ်ႇၽိုတ်ႇတႄႉတႄႉဝႃႈဝႃႈ ဝႃႈၼႆၶႃႈ။ ၶူဝ်လူင်သီႇပေႃႉ ဢၼ်ၵပ်းသိုပ်ႇဝႆႉပၼ်တင်းဝဵင်းသီႇပေႃႉလႄႈ ဝဵင်းလႃႈသဵဝ်ႈၼၼ်ႉ ၽၢႆႇၶွမ်ႇသျိၼ်ႇသိုၵ်းမၢၼ်ႈလႄႈ သိုၵ်းၵူဝ်းၵၢင်ႉၶဝ် ၶဵင်ႈၶႅင်တေႃႇၵၼ်သေ ႁႄႉဢိုတ်း ၶဵင်ႇဢိုတ်းဝႆႉၵၼ်ၼၼ်ႉၶႃႈၼႃႇ။ ၽၢႆႇပုၼ်ႉဢိုတ်း ၽၢႆႇၼႆႉဢိုတ်းၼႆလႄႈ ၵူၼ်းမိူင်းဢၼ်ၸႃႉယူႇၸိူဝ်း ၸႄႈဝဵင်းၵျွၵ်ႉမႄး သီႇပေႃႉလႄႈ တၢင်ႇတီႈတၢင်ႇလႅၼ်လႄႈ တေၵႂႃႇယူတ်းယႃတူဝ်ႈလႃႈသဵဝ်ႈၼၼ်ႉ တၢင်ႇတီႈလႆႈၶၢမ်ႈၶူဝ်ၼႆႉ ယၢပ်ႇၽိုတ်ႇတႄႉတႄႉဝႃႈဝႃႈ ဝႃႈၼႆၶႃႈ။ တႄႇႁပ်ႉဢိုတ်းမႃး ၸဵမ်မိူဝ်ႈလိူၼ်ၼူဝ်ႇဝႅမ်ႇပႃႇ 14 ဝၼ်းၼၼ်ႉသေ တေႃႇထိုင်လိူၼ်တီႇသႅမ်ႇပႃႇ 3 ဝၼ်း မိူဝ်ႈဝႃးၼႆႉၵေႃႈ ယင်းပႆႇၽုၺ်ႇ တေႃႇထိုင်ၵၢင်ၼႂ်မိူဝ်ႈလဵဝ်ၼႆႉ ဢၼ်ၶႃႈလူၶၢဝ်ႇၼႆႉၵေႃႈ ပႆႇၽုၺ်ႇၶႃႈၼႃႇ။ ၵူၼ်းပဵၼ်ၸိူဝ်းၼႆႉ ပေႃးတေလႆႈၵႂႃႇယူတ်းယႃတူဝ်ၼႆၵေႃႈ လႆႈလူင်းၵႃးႁေၵေႃႈ ၶၢမ်ႈႁေပႆတၢင်း ဢဝ်ၶိုၼ်းမႃးသိုပ်ႇၵႂႃႇၶီႇၵႃး ၽၢႆႇပုၼ်ႉ ဝႃႈၼႆၶႃႈၼေႃႈ။ ၵႃးမၼ်းၵေႃႈ ဢမ်ႇၸႂ်ႈလမ်းလဵဝ်ၵၼ်ၶႃႈၼႃႇ ၶဝ်ပၼ်ၽႅတ်ႈၶႃႈၼႃႇ။ ၵူၼ်းပဵၼ်ၼႆႉ လႆႈပႆတၢင်းၶၢမ်ႈၶူဝ်ႁေၵေႃႈ မႃးလၢႆႈၵႃးသိုပ်ႇၶီႇၵႂႃႇၸိူင်ႉၼႆၶႃႈဝႃႈ။ ၼႆႉၵေႃႈပဵၼ်တၢင်းယၢပ်ႇၽိုတ်ႇၶွင်ၵူၼ်းမိူင်းႁဝ်းၶႃႈၼေႃႈ ပႆႇၽုၺ်ႇၼႆၶႃႈၼႃႇ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈႁူဝ်ၼႆႉၶႃႈ။ ၶၢဝ်ႇတႆးထီႇဝီႇဢွၼ်ႇလၢႆးႁဝ်းၶႃႈ ပိူၼ်ႈတႅမ်ႈဝႆႉ ၵူၼ်းၵႂႃႇႁႃၽိုၼ်းသွင်ၵေႃႉ တီႈၼမ်ႉၽၵ်းၵႃ ၺႃးၽႃႇၽိုၼ်း ဢေႃႈ ယွၼ်းၼွမ်းၶႃႈ ၺႃးၽႃႉၽၼ်းၸွမ်းတၢင်း ဝႃႈၼႆၶႃႈ။ မိူဝ်ႈဝႃး ဝၼ်းထီႉ 2 လိူၼ် 12 ပီ 2025 ၶၢဝ်းယၢမ်းတၢမ်းၶမ်ႈ 3 မူင်း တီႈဝၢၼ်ႈၼမ်ႉၽၵ်းၵႃ ဝဵင်းၵူတ်ႉၶၢႆ မီးၵူၼ်းဢဝ်ၽႃႉလမ်းၽၼ်းသွင်ပူႇဢွၵ်ႇ ဢၼ်တိုၵ်ႉလုၵ်ႉတီႈၼႃႈ ယွၼ်းၼွမ်းၶႃႈ ဢၼ်တိုၵ်ႉလုၵ်ႉတီႈၼႂ်းၼႃး ပွၵ်ႈမႃးႁိူၼ်းလႄႈ မၢတ်ႇၸဵပ်းႁၢဝ်ႈႁႅင်းဝႆႉ တင်းသွင်ၵေႃႉ ဝႃႈၼႆၶႃႈ။ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈတီႈၶၢဝ်ႇ SPM ဝႃႈ ၶႃပူႇဢွၵ်ႇၵႂႃႇႁႃၽိုၼ်းၼႂ်းၼႃး ၽွင်းပွၵ်ႈႁိူၼ်းၼၼ်ႉ မီးၵူၼ်းၸၢႆးၵေႃႉၼိုင်ႈ ဢဝ်ၽႃႉလမ်းၽၼ်းၶႃသွင်ၵေႃႉ ၵေႃႉပဵၼ်ၽူဝ်ၼၼ်ႉ ၺႃးၽၼ်းသႂ်ႇတီႈၼႃႈၵမ်းလဵဝ် မႄႈမၼ်းၵေႃႈ ၺႃးၽႃႉၽၼ်းမိူၼ်ၵၼ်ယဝ်ႉၶႃႈ။ ၵူၼ်းၵေႃႉဢၼ်ဢဝ်ၽႃႉလမ်းၽၼ်းၶႃပူႇဢွၵ်ႇၼႆႉ ပဵၼ်ၽႂ် လုၵ်ႉတီႈလႂ်မႃးၵေႃႈဢမ်ႇႁူႉ။ ၽၢႆႇသိုၵ်းၶၢင် KIA တႄႉၵေႃႈ ထၢင်ႇထိူမ်ၵူၼ်းၸၢႆးသွင်ၵေႃႉလႄႈ ၺွပ်းၶင်တူဝ်ဝႆႉ ဝႃႈၼႆၶႃႈ။ ၸွင်ႇမၼ်းၸႂ်ႈၵေႃႉဢၼ်ၶႃၽၼ်းသွင်ၵေႃႉပူႇဢွၵ်ႇၼႆႉတႄႉၵေႃႈ ဢမ်ႇႁူႉ တိုၵ်ႉလႆႈၸႅတ်ႈထတ်းတူၺ်းပႆႇတႅတ်ႈတေႃး ဝႃႈၼႆၶႃႈၼႃႇ။ ပီႈၼွင်ႉမိူင်းတႆးႁဝ်းၵေႃႈ ဢမ်ႇလွတ်ႈၽေးသေဝဵင်းၶႃႈၼေႃႈ။ ၵမ်းၼႆႉ မႃးထွမ်ႇတူၺ်းထႅင်ႈႁူဝ်ၼႆႉၶႃႈ။ UNODC လၢတ်ႈဝႃႈ မိူင်းမၢၼ်ႈပဵၼ်မိူင်းႁဵတ်းဢွၵ်ႇယႃႈမဝ်းၵမ်ၼမ်သုတ်းၼႂ်းလုမ်ႈၾႃႉ ၼႂ်းၶၢဝ်းတၢင်း 10 ပီ။ မိူင်းမၢၼ်ႈပဵၼ်မႃးမိူင်းဢၼ်ႁဵတ်းဢွၵ်ႇယႃႈမဝ်းၵမ်ၼမ်တီႈသုတ်းၼႂ်းလုမ်ႈၾႃႉ လႆႈႁၼ် UNODC ပိုတ်ႇၽၢဝ်ႇဝႆႉ မိူဝ်ႈၼႂ်းဝၼ်းထီႉ 3 လိူၼ် 12 ပီ 2025 ၼင်ႇၼႆ။ မိူဝ်ႈပီ 2025 ယွၼ်းၼွမ်းၶႃႈ မိူဝ်ႈပီ 2023 ၼၼ်ႉၵေႃႈ UNODC ယၢမ်ႈဢွၵ်ႇၶေႃႈပိုၼ်ၽၢဝ်ႇဝႆႉဝႃႈ မိူင်းမၢၼ်ႈပဵၼ်မိူင်းဢၼ်ႁဵတ်းဢွၵ်ႇယႃႈမဝ်းၵမ်ၼမ်ၶိုၼ်ႈမႃးလိူဝ်ၵူႈပီ တိၵ်ႉၺွပ်းလႆႈယႃႈမဝ်းၵမ်ထိုင် 190 တၼ်ႇ။ ယႃႈမဝ်းၵမ်ဢၼ်တိၵ်ႉၺွပ်းလႆႈၼႆႉသမ်ႉ လုၵ်ႉတၢင်းမိူင်းတႆးမႃးၵမ်ႈၼမ်ယဝ်ႉ။ ၸွမ်းၼင်ႇ UNODC ပိုၼ်ၽၢဝ်ႇဝႆႉ မိူဝ်ႈၼႂ်းဝၼ်းထီႉ 3 လိူၼ် 12 ပီ 2025 ၸိုင် မိူင်းမၢၼ်ႈပဵၼ်မိူင်းဢၼ်မီးၸုမ်းၸႃႇၽႅၼ်ႇလႅၼ်ငိုၼ်းၼမ်တီႈသုတ်း မိူင်းဢၼ်ၽုၵ်ႇယႃႈလႄႈ ႁဵတ်းဢွၵ်ႇယႃႈမဝ်းၵမ်ၼမ်တီႈသုတ်းၼႂ်းလုမ်ႈၾႃႉ ဝႃႈၼႆၶႃႈ။ ႁဝ်းၶႃႈၵေႃႈ ၵိူတ်ႇမႃးတီႈၼၼ်ႈၶႃႈၼေႃႈ။ မၼ်းၸၢင်ႈႁဵတ်းႁိုဝ် ပၢင်တိုၵ်းၼမ်သေပိူၼ်ႈ ၸုမ်းယိပ်းၵွင်ႈၵၢင်ႇၼမ်သေပိူၼ်ႈ ႁဵတ်းဢွၵ်ႇယႃႈၼမ်သေပိူၼ်ႈ ၸႃႇၽႅၼ်ႇၼမ်သေပိူၼ်ႈ ၵႃးတၢင်ႇႁႅင်းၵၢၼ်မိူင်းမၢၼ်ႈမႃး ပိၼ်ႇတူၵ်းၼမ်ႉႁွင်ႈလႄႈ မီးၵူၼ်းလူႉတၢႆၵဝ်ႈၵေႃႉ ဝႃႈၼႆၶႃႈ။ ၶၢဝ်ႇႁူဝ်ၼႆႉၵေႃႈ ၶၢဝ်ႇတႆးထီႇဝီႇဢွၼ်ႇလၢႆးႁဝ်းထႅင်ႈၼင်ႇၵဝ်ႇၶႃႈၼႃႇ။ တီႈပွၵ်ႉၼွင်ၵရထွမ်ႉ ဢၼ်မီးၼႂ်းၸႄႈဝဵင်းပၢၵ်ႇထူဝ်ႇ ၸႄႈတွၼ်ႈလၢတ်ႉၶျ်ပူႇရီႇ မိူင်းထႆးၼၼ်ႉ ၵႃးတၢင်ႇႁႅင်းၵၢၼ်မိူင်းမၢၼ်ႈမႃး 15 ၵေႃႉ ပိၼ်ႇတူၵ်းၼမ်ႉလႄႈ မီးၵူၼ်းတၢႆၵဝ်ႈၵေႃႉ။ မိူဝ်ႈၼႂ်းဝၼ်းထီႉ 3 လိူၼ် 12 ပီ 2025 လူတ်ႉၵႃးမိၵ်ႉ ၾေႃႇၶျူႇၼႃႇ ဢၼ်တၢင်ႇႁႅင်းၵၢၼ်မိူင်းမၢၼ်ႈမႃး 15 ၵေႃႉၼၼ်ႉ ပိၼ်ႇတူၵ်းၼမ်ႉႁွင်ႈမိူင်ၵႂႃႇလႄႈ မီးၵူၼ်းလူႉတၢႆၵဝ်ႈၵေႃႉၼႆ လႆႈႁၼ်ၶၢဝ်ႇၶျွင်ႈ 7 ဢွၵ်ႇဝႆႉၼင်ႇၼႆ ယၢမ်းၵၢင်ဝၼ်းၼႆႉ။ ၸဝ်ႈၼႃႈတီႈၸႄႈဝဵင်းပၢၵ်ႇထူဝ်ႇ ႁူမ်ႈတင်းၸုမ်းၾၢႆႇလမ်ၼမ်ႉမိူင်းထႆးၶဝ် ဢွၼ်ၵၼ်ၵႂႃႇၸွႆႈထႅမ်ၵူၼ်းတူၵ်းၵႂႃႇၼႂ်းၼမ်ႉႁွင်ႈမိူင် ထူပ်းႁၼ်တူဝ်တၢႆၵူၼ်းၵဝ်ႈၵေႃႉၼႂ်းလူတ်ႉ ပဵၼ်ႁႅင်းၵၢၼ်ယၢၼ်မိူင်းမၢၼ်ႈတင်းမူတ်း ဝႃႈၼႆၶႃႈ။ ၸဝ်ႈၵႃးၵေႃႉႁေႃႈလူတ်ႉၼႆႉ လၵ်ႉတၢင်ႇႁႅင်းၵၢၼ်ယၢၼ်မိူင်းမၢၼ်ႈ 15 ၵေႃႉ ၶဝ်တင်းမူတ်း ဢမ်ႇမီးဝတ်းဝႂ်သင် ယွၼ်ႉမၢၵ်ႇၵႃးပွင်ႇလႄႈ ၸင်ႇပဵၼ်ၽေးၵိုင်ႉၵၢင်ႉၸွမ်းတၢင်းသေ တူၵ်းၼမ်ႉႁွင်ႈၵႂႃႇ။ ၵူၼ်းၸိူဝ်းတၢႆၵႂႃႇၵဝ်ႈၵေႃႉၼႆႉ ပဵၼ်ၸၢႆးပႅတ်ႇၵေႃႉ ယိင်းၼိုင်ႈၵေႃႉ ထႅင်ႈႁူၵ်းၵေႃႉတႄႉၵေႃႈ လၵ်ႉပၢႆႈဝႆႉ ဝႃႈၼႆၶႃႈ။ ယၢမ်းလဵဝ် ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် တိုၵ်ႉလမ်းၺွပ်းၸဝ်ႈၵႃးလႄႈ ၵူၼ်းႁူၵ်းၵေႃႉ ဢၼ်လၵ်ႉပၢႆႈဝႆႉ တေဢဝ်တၢင်းၽိတ်းၵႂႃႇ ၸွမ်းၼင်ႇမၢႆမီႈမီးဝႆႉၼႆယူႇၼႆၶႃႈၼႃႇ။ ၶၢဝ်ႇၶႃႈ တွၼ်ႈၼႃႈဝၼ်းမိူဝ်ႈၼႆႉၵေႃႈ ပေႃးလီလီ ၶၢဝ်းယၢမ်းၶႃႈၵေႃႈ တေသဵင်ႈယဝ်ႉၶႃႈ။ ယွၼ်းလိုဝ်ႈဝႆႉတီႈၼႆႈ ႁဝ်းၶႃႈ ၸင်ႇၵွႆႈမႃးႁူပ်ႉထူပ်းၵၼ်ထႅင်ႈႁူဝ်ၶမ်ႈမႃးၶႃႈၼႃႇ။ ၶၢဝ်ႇၶႃႈၼႆႉ မၼ်းပဵၼ်ၵၢၼ်ဢၢၼ်ႇၵမ်းလဵဝ် တၢင်ႇၵမ်းလဵဝ် မၼ်းမီးလွင်ႈတတ်းတေႃႇသင် ယွၼ်ႉပိူဝ်ႈၼၼ် သင်ဝႃႈမီးတီႈၽိတ်းပိူင်ႈၼႆၵေႃႈ ယွၼ်းၼွမ်းၶႃႈၼႃႇ။ ၼင်ႇႁိုဝ်မၼ်းတေလႆႈၶိုတ်းတၼ်းလႄႈ ၶိုတ်းၸႂ်ပီႈၼွင်ႉၶဝ်ၼၼ်ႉၶႃႈၼေႃႈ။ ၶၼ်ၶမ်းတႄႉၵေႃႈ တိုၵ်ႉမိူၼ်မိူဝ်ႈဝႃးၵူၺ်းၶႃႈၼႃႇ မၼ်းတိုၵ်ႉၸဝ်ႉလႄႈ 8,860,000 ၼႆၶႃႈၼေႃႈ။ ၶၼ်ငိုၼ်းမိူၼ်ၵူႈဝၼ်းၵူၺ်းၶႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းလႄႈ ယိၼ်းလီၵူႈၵေႃႉၵူႈၵူၼ်း တီႈၶဝ်ႈမႃးႁပ်ႉထွမ်ႇၶႃႈၼႃႇ။ သင်ၸိူဝ်ႉဝႃႈလႆႈၸႂ်ၼႆၵေႃႈ ၶႅၼ်းတေႃႈ ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၶႃႈ သေၵမ်းၶႃႈ။